မိူဝ်ႈၼႆႉ ႁႃလႄႇတူၺ်းၸၢၼ်းၼႆႉၵႂႃႇ ယူႇၸၢင်ႈၺႃးလႄႇ တၢင်းတၢင်းတွင် လဵဝ်သေသေ ငိုၼ်းၸၢႆႇဢေႇၼေႃႈ လႆႈၸိုင်ႁဝ်းၼႆႉၵႂႃႇ။ မိူဝ်ႈၼႆႉ ပိူၼ်ႈမႃးၸူးသၢင်ႈ ယူႇၵႆႉၼမ်ၸႃႉၼႆႉ ယိင်းၶႃႈဝႃႈ သၢင်ႈပၼ်လၢႆလၢႆၵူၺ်း မီးပဵၼ်သိပ်းပဵၼ်သၢဝ်းယူႇၼႆႉ။ သၢႆတၢင်းဢွၼ်ႇဢၼ်ပီႈႁဝ်းမႃး ၺႃးတႄႉမႂ်းတႄႉ လႄႇသၢင်ႈတၢင်းတေႃႇၼွင်ႉတႄႉ မႂ်ႇသုင်ၶႃႈ ႁပ်ႉသၢင်ႈလိၵ်ႈတႆး သၢင်ႈပၼ်လၢႆလၢႆ တီႈဢၼ်ၼၼ်ႉမႃး ၶႂ်ႈသၢင်ႈဝႆႉၼၼ်ႉ လၢၵ်ႇလၢႆးၵႅမ်ႈယူႇၼႆႉ ထၢမ်လႆႈၸဝ်ႈလၢၼ်ႉယူႇၼႃႇ။ ဢေႃႈၶႃႈ ႁပ်ႉသၢင်ႈလိၵ်ႈတႆးၼႆၶႃႈၼႆႉၼေႃႈ။ ၸႂ်ႈယဝ်ႉၶႃႈ ႁပ်ႉသၢင်ႈလိၵ်ႈတႆး သၢင်ႈပၼ်လၢႆလၢႆၵူၺ်း ဢမ်ႇဢဝ်ၵႃႈမၼ်းၶႃႈ။ ၶႂ်ႈလၢၵ်ႇလၢႆးဝႆႉၼႆပေႃးၼၼ် ႁပ်ႉသၢင်ႈလိၵ်ႈတႆး မီးသၢင်ႈၶႃႈၼၼ်ႉ လၢၵ်ႇလၢႆးဝႆႉၶႃႈၼႃႇ။ လၢႆးသၢင်ႈၼႆႉ ဢမ်ႇၸၢင်ႈလၢတ်ႈၶႃႈလူး၊ ပေႃးၶႂ်ႈသၢင်ႈ ၵူၺ်းသၢင်ႈမၼ်းဝႆႉၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႃႇ ၶႂ်ႈၵႄႈဝႆႉတႄႉ တႃႇဝႃႈ ၶုၼ်ႁူင်းႁဵၼ်းၵေႃႈ သၢင်ႈလႆႈၶႃႈၼၼ်ႉၼႃႇ။ မၼ်းၵဵဝ်ႇၵၼ်လူး သၢင်ႈလႆႈၵႃႈ။ ၵႄႈဝႆႉၵွၼ်ႇၼႃႇ။ ၶႃႈၼႆႉ တပ်ႉသၢင်ႈလူး ၶႃႈၼႃႇ။ ဢဝ် ၵႂႃႇသွၼ်ၶိုၼ်ႈၵျွင်း တေမိူဝ်းလဵၵ်ႉမေႃ တေမိူဝ်းယူႇၵျွင်းႁဝ်းလူး လိၵ်ႈတႆးၼႆႉ တပ်ႉသၢင်ႈလူး။ လိၵ်ႈတႆးၼႆႉ ႁႂ်ႈလၢၵ်ႇလၢႆးဝႆႉတႄႉ သၢင်ႈၵေႃႈလႆႈတႄႉၼေႃႈ။ သၢင်ႈလူး ၶႃႈၼႃႇ လိၵ်ႈတႆးၼႆႉ တပ်ႉသၢင်ႈလူး သၢင်ႈ။ သင်မၼ်းၵေႃႈႁူႉ ၶိုၼ်းမႃးမေႃဝႃႈ ၶိုၼ်းမႃးၶတ်းၵၼ်ဝႆႉယဝ်ႉ မဵဝ်းၼႆႉၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႃႇ လိၵ်ႈတႆးသၢင်ႈဝႆႉငၢႆႈတႄႉမေႃး ယင်းၵၢပ်ႈပၢၼ်ႁဝ်းမိူဝ်ႈၼၼ်ႉၼႃႇ ၵႂႃႇၶိုၼ်ႈၵျွင်း သွၼ်ဢဝ်ၺႃးၶွၼ်ႉ ၵွၵ်းလင်ပွင် ၽႃႇမိုဝ်းပွင် ၵႆႉမေႃတႄႉလူး လိၵ်ႈတႆးၼႃႇ။ မိူဝ်ႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်မႃးတႄႉႁေ ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇၼေႃႈ ယူႇၼႃႇ။ ၵႄႈတႄႉ ၵႄႈတႄႉ မိူဝ်ႈလဵဝ်တႄႉ မေႃၼၼ်ႉ ႁႅင်းၼင်ႈ ႁႄႉငဝ်ႈၸုပ်ႈၸုပ်ႈၼၼ်ႉၼၼ်ႉမႃး ယၢမ်ႈယႃႇတႄႉ ယၢမ်ႈယိင်းလမ်းပႆတႄႉ ပုၵ်ႉမုၼ်ၼၼ်ႉတႄႉ။ ၸၢတ်ႈပၢၼ် မေႃလိၵ်ႈမေႃလၢႆး ၼႆႉပဵၼ်ၸိူင်ႉၸိူင်ႉလၢႆး ၶုၼ်ၸၢတ်ႈတႄႉ။ ဢူဝ်ႈ ပဵၼ်ၼႆလႄႈ တေထၢမ်လႆႈၵွၼ်ႇ မၼ်းတႄႉ။ ႁႄႉ မၼ်းၼင်ႈဢဝ်ၽင်ႇတၢင်းၼႆၶႃႈၼႃႇ။ ဝူၼ်ႉႁႃႉ။ ၼႆႉ ဝူၼ်ႉႁႃႉ မၼ်းၼင်ႈဢၢႆႈဝူၼ်ႉၵၼ်ၼႆၶႃႈလႄႈ။ ဢဝ်ဝႃႈ ၼင်ႈဝူၼ်ႉၼႂ်းၽင်ႇတၢင်း သဵၼ်ႈတၢင်းၼႆႉ ယူႇတၢင်းဝူၼ်ႉတၢင်းယၢဝ်း မၼ်းၸိူင်ႉသဵၼ်ႈတၢင်းၼႆၶႃႈၵႂႃႇ။ ဝူၼ်ႉယၢဝ်း ဝူၼ်ႉသဵၼ်ႈတၢင်းၼႆႉ ၼင်ႈဢၢႆႈဝူၼ်ႉ တၢင်းဝူၼ်ႉတၢင်းဝူၼ်ႉၼႆႉ ပဵၼ်ႁဵတ်းၵိၼ်ၵၢၼ်ၼင်ႇႁိုဝ်ၶႃႈၼၼ်ႉ။ ပီႈဝူၼ်ႉၼႆႉ သင်လူင်လၢင်ၼၼ်ႉၼႃႇ။ ပီႈႁၢင်ႈၶမ်ဢူၵ်းၶမ်ၸႂ်ၼၼ်ႉၼႃႇ ပီႈဝူၼ်ႉႁႃႉၼႃႇ။ ဢႃႇ ဝူၼ်ႉ မေႃလိၵ်ႈ မေႃလိၵ်ႈမေႃလၢႆးၼႆႉ ၵမ်းလဵဝ်ၵေႃႈၼၼ်ႉ ၸႂ်ႉလိၵ်ႈၸႂ်ႉလၢႆး လၢႆးမေႃ ၸႂ်ႉၸႃႉဝူၼ်ႉ ပေႃးမေႃလိၵ်ႈၼႆႉ။ မေႃလိၵ်ႈဝူၼ်ႉယၢပ်ႇလွင်ႈ မေႃလိၵ်ႈဢိူဝ်ႈၼႆႉၼေႃႈ။ ယၢပ်ႇတႄႉဢေႃႈ မေႃလိၵ်ႈၼႆႉ။ ၸႂ်ႈတႄႉ မိူဝ်ႈၵႆႈၶႃႈ လုၵ်ႉလူင်းပုၼ်ႉမႃး ၺႃးတၢင်းၼၼ်ႉ ပီႈၼၢင်းၵေႃႉဝႃႈ ႁပ်ႉသၢင်ႈလိၵ်ႈတႆး သၢင်ႈပၼ်လၢႆလၢႆဝႃႈၼႆ ၶိုၼ်းမႅၼ်ႈယူႇပုၼ်ႉၼၼ်ႉ တႃႇသၢင်ႈတေႃႇၼၼ်ႉ။ သၢင်ႈလႆႈတႄႉဝႃႈ။ ဝႃႈတႄႉ သၢင်ႈလႆႈၼႆႉ ထၢမ်မိူဝ်ႈၵႆႈတႄႉ သၢင်ႈလႆႈ တပ်ႉဝႃႈ ၵႂႃႇၶိုၼ်ႈၵျွင်းႁူင်းႁဵၼ်းယၢင်ႇမႃးၵေႃႈ သၢင်ႈလႆႈၼႆႉ ဝႃႈမိူဝ်ႈၵႆႈတႄႉ။ ၸႂ်ဝႆႉၼၼ်ႉ ပုၼ်ႉၼၼ်ႉႁႃႉ သၢင်ႈပုၼ်ႉၼၼ်ႉ။ သၢင်ႈၵႂႃႇၵႃႈမၼ်းတႄႉ ၵူၼ်းလႆႈၶိုၼ်ႈမိူဝ်းယင်းသၢင်ႈၼႆႉတႄႉ ဢၼ်ၼႆႉ။ မၼ်းဝႃႈၼၼ်ၼႃႇ မၼ်းဝႃႈၼၼ်ၼႃႇ မၼ်းၵေႃႈၼႆႉ တပ်ႉလႄႈ ၶိုၼ်ႈႁူင်းႁဵၼ်း မၼ်းသၢင်ႈလႆႈၼႃႇ။ ၸၢမ်းလႄႈ ပုၼ်ႉၼၼ်ႉ တမ်ႈလႆႈသဵင်ၵၢင် တမ်ႈၼႆႉၼၼ်ႉ ပုၼ်ႉၼၼ်ႉ။ ဢၼ်ၼႆႉ ၵႂႃႇ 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 ဝၼ်းတႄႉၼႃႇ။ ၵေႃႈၸွင်ႇသၢင်ႇတေႃႇၼၼ်ႉမေႃႈ။ ၼႆႉၼႃႇ ဝၼ်းတႄႉ။ သွင်ႁႃႈ ပုၼ်ႉၼၼ်ႉ ၵေႃႈၸွင်ႇသၢင်ႇတေႃႇမေႃႈ။ သၢင်ႈလဵဝ်ၼေႃႈ။ ၼႆႉၼႃႇ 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 မႃးတူၺ်းလႃႇၼႃႇ ၼႃႇ ႁပ်ႉသၢင်ႈလိၵ်ႈတႆးၶႃႈၼႃႇ။ သၢင်ႈပၼ်လၢႆလၢႆဝႃႈၼႃႇ။ ဝႃႈၼၼ်ၼႃႇၼေႃႈ။ ၸၢမ်းလႆႈၼေႃႈ။ ၸၢမ်းလႆႈၵေႃႈ ဢမ်ႇႁူႉလိၵ်ႈၼႃႇ။ ၸၢမ်းလႆႈၵေႃႈၼေႃႈ လိၵ်ႈတႆးၼႆႉတႄႉ သၢင်ႈလႆႈၵေႃႈ ၶႅမ်ႉမႃးၼႆႉၼႃႇ။ ၶႅမ်ႉၵေႃႈ မေႃလိၵ်ႈတႄႉ ၸၢမ်းဝႃႈ မေႃၸၢမ်းမေႃလိၵ်ႈမႃးမေႃ။ ၶဝ်ႈတူၺ်းပိူၼ်ႈၼေႃႈ။ မႃးၸူးသၢင်ႈတႆး သၢင်ႈလႆႈၶႃႈၼေႃႈ။ ဢေႃႈ သၢင်ႈလႆႈဢေႃႈ။ လႆႈၶႃႈ ဢဝ်မႃးၶႃႈ တေသၢင်ႈပၼ်။ လုၵ်ႈၽူၼ်းတႅၼ်းမႃး။ ၸဝ်ႈ ၵေႃႈမီးၽူၼ်းတေသၢင်ႈၶႃႈလႃႇၼၼ်ႉ။ ႁႃႉ ယွၼ်းသၢင်ႈၶႃႈၼႆႉ တူဝ်ၶႃႈၼႆႉၵမ်းလဵဝ် ၸႂ်ႈၶႃႈ။ ဝႃႈပဵၼ်ၵႃႈ လိၵ်ႈတႆးမဵဝ်းပိူၼ်ႈသၢင်ႈၼႂ်းၽူၼ်းၼႂ်းၶွမ်းဝႆႉဢေႃႈ။ ဢမ်ႇလႆႈသၢင်ႈယဝ်ႉၵေႃႈၼႃႇ။ တေသၢင်ႈလႃႇမႃး မဵဝ်းၵေႃႈဢမ်ႇၸႂ်ႈ။ ယွၼ်းတေတင်ႈပိူၼ်ႈၶုင်း ၸိုင်ပိူၼ်ႈသၢင်ႈသူတေၼႃႇမေႃႈ ၸႂ်ႈၶႃႈ ပေႃးၼၼ်။ မေႃသၢင်ႈၼေႃႈ သၢင်ႈလိၵ်ႈတႆး သၢင်ႈဢၼ်ၼႆႉ တူဝ်ၵူၼ်းၼႆႉ။ လႆႈသၢင်ႈယဝ်ႉ ပေႃးၼၼ် လႆႈသၢင်ႈ သွင်ႇႁႃႉ ပေႃးၼၼ်။ သွင်ႇ သွင်ႇႁႃႉ ဢူဝ်ႈ လႆႈသၢင်ႈယဝ်ႉ။ ၵႂႃႇႁႃသၢင်ႈတၢင်ႇတီႈလႃႈ လိၵ်ႈတႆးသၢင်ႈဢၼ်ၼႆႉ တူဝ်ၼႆႉ မၼ်းၸၢင်ႈႁၼ်ၵဝ် မီးၵူၼ်းသၢင်ႈဢၼ်ၼႆႉ ၽူၼ်းဢိူဝ်ႈ။ ဝႃႈဝဵင်း ၵႂႃႇၵႆၵႆ။ ၵၼ်ဝႃႈ ယွတ်ႈလႆႈသၢင်ႈ လႆႈသၢင်ႈမေႃႈ။ လႆႈသၢင်ႈလႄႈ ၵေႃႈ ၵဝ်ယင်း ၸၢင်ႈလဵၼ်ႈၼၼ်ႉ ၶဝ်ဝႃႈလႆႈၼေႃႈ။ လႆႈသၢင်ႈသွင်ႇ။